မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉတႆးၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မီးတႆးၵေႃႉယွၼ်းမႃး ႁႂ်ႈသြႃႇၶူးမိူင်းလီ ဢတ်းသဵင်ပၼ် ၶၢဝ်းယၢမ်း ဢၼ်တူဝ်ႈတၼ်းၼႆလႄႈ ၵွပ်ႈပိူဝ်ႈၵၢင်ဝၼ်း ဢမ်ႇတူဝ်ႈဢမ်ႇတၼ်း တေႃႈလဵဝ်ၼႆႉ ပဵၼ်ၶၢဝ်းယၢမ်း ၶၢဝ်းတူဝ်ႈတၼ်း ၶႃႈၵေႃႈတေယွၼ်းဢၶႂၢင်ႉ ဢတ်းၶၢဝ်းၼႆႉၶႃႈ တေဢတ်းႁႂ်ႈသူင်ႇပၼ်တႆးၵေႃႉႁဝ်း ႁႂ်ႈတႆးၵေႃႉႁဝ်းလႆႈထွမ်ႇ တီႈပွင်ႇ တူဝ်ၼပ်ႉ တူဝ်ၼိုင်ႈ သွင်တူဝ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ထွမ်ႇၸွမ်းၵၼ်ၵေႃႈလႆႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ။ တူဝ်ၼပ်ႉသွင်တူဝ် တူဝ်ၼိုင်ႈ တူဝ်ၼိုင်ႈပဵၼ်ထၢတ်ႈၾႆးၶႃႈ ပဵၼ်ထၢတ်ႈၾႆးၶႃႈ ပေႃႈမႄႈပီႈၼွင်ႉၶဝ်။ ၵူၼ်းၵေႃႉလႂ်ၸႂ်ႉတူဝ်ၼိုင်ႈ ၵေႃႈပဵၼ်ၵူၼ်းဢၼ်မီးတၢင်းၶတ်းၸႂ်သုင် မီးတၢင်းယိူင်းဢၢၼ်းသုင် ပဵၼ်ၵူၼ်းႁဵတ်းၵၢၼ်ၵျႃႉ ပဵၼ်ၵူၼ်းႁဵတ်းၵၢၼ်ယႂ်ႇ ႁဵတ်းၵၢၼ်လူင် ပဵၼ်ၵူၼ်းဢၼ် မိူၼ် သဝ်ႁိၼ်သဝ်ၽႃ ဢမ်ႇၼၼ်ၵေႃႈ တႅၵ်ႈထႅင်ႈဢၼ်ၼိုင်ႈၵေႃႈ မိူၼ်ၼင်ႇတႃဝၼ်းၼႆၶႃႈၼေႃႈ။ မိူၼ်တႃဝၼ်း ၵေႃႈတႃဝၼ်းၼႆႉ သွင်ႇသၢႆလႅင်းပၼ်ပိူၼ်ႈ မီးသၢႆလႅင်းထွင်ႇပၼ်ပိူၼ်ႈ ႁႂ်ႈပိူၼ်ႈလႆႈႁၼ်သၢႆလႅင်း။ ထႅင်ႈမဵဝ်းၼိုင်ႈၵေႃႈ ပွင်ႇဝႃႈ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ၽူႈယႂ်ႇလိူဝ်ပိူၼ်ႈ ပဵၼ်ထီႉၼိုင်ႈပိူၼ်ႈ ၼႆႉပဵၼ်တူဝ်ၼိုင်ႈၶႃႈ။ တူဝ်ၼိုင်ႈၼႆႉ ၽွၼ်းလီမၼ်း ပေႃးၽႂ်ၸႂ်ႉ ၵေႃႈလႆႈပဵၼ်ၽူႈၼမ်း လႆႈပဵၼ်ၽူႈဢွၼ်ႁူဝ်ပိူၼ်ႈ လႆႈပဵၼ်ထီႉၼိုင်ႈ ယဝ်ႉၵေႃႈ ႁဵတ်းၵၢၼ်ယႂ်ႇၵၢၼ်လူင် မီးတၢင်းၶတ်းၸႂ် မိူၼ်ၼင်ႇတႃဝၼ်းၼၼ်ႉၶႃႈၼႃႇ။ ၼႆႉပဵၼ်ၵူၼ်းဢၼ်ၸႂ်ႉတူဝ်ၼိုင်ႈ။ တူဝ်ၼိုင်ႈၼႆႉ ပေႃးႁဝ်းၵႂႃႇဝၢၼ်ႈပိူၼ်ႈ မိူင်းပိူၼ်ႈ ႁဝ်းၵႂႃႇႁဵတ်းၵၢၼ်မႂ်ႇ တီႈပိူၼ်ႈဢမ်ႇႁူႉၸၵ်းႁဝ်း တီႈပိူၼ်ႈဢမ်ႇယၢမ်ႈႁၼ်ႁဝ်း တီႈဢၼ်ၸိုဝ်ႈသဵင်ႁဝ်းဢမ်ႇပႆႇဢွၵ်ႇၼႃႇ။ ပေႃးႁဝ်းၸႂ်ႉတူဝ်ၼိုင်ႈ ၵႂႃႇၽုၺ်ႇလၢၼ်ႉ ၵႂႃႇၽုၺ်ႇသႅင်ႇ ၵႂႃႇႁဵတ်းၵၢၼ် ၵၢၼ်ၵူႈလွင်ႈလွင်ႈ ၼႃႈၵၢၼ်ဢၼ်ႁဝ်းၶႃႈႁဵတ်းမႂ်ႇၼၼ်ႉ ႁဝ်းၵႂႃႇယူႇတီႈလႂ်မႂ်ႇမႂ်ႇ တီႈၼၼ်ႈၵေႃႈ ၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လင်ငၢႆႈ မီးၵူၼ်းပၼ်ႁႅင်း မီးၵူၼ်းယုၵ်ႉယွင်ႈ လႄႈ ၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၵေႃႈ မၼ်းတေလင်ငၢႆႈ တေပဵၼ်ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ ပေႃးဝႃႈပဵၼ်တၢင်းၶၢႆၼႆၵေႃႈ ပိူၼ်ႈတေမႃးသိုဝ်ႉဝႆးဝႆး ၵွပ်ႈပိူဝ်ႈဝႃႈ မီးၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းဝႆး။ ပေႃးပဵၼ်ၵၢၼ်ၵူႈလွင်ႈလွင်ႈၼႆၵေႃႈ တေပဵၼ်ၵူၼ်းႁူႉၸၵ်းငၢႆႈ ႁူႉၸၵ်းၼမ် ၶိုၼ်ႈဝႆးလင်ဝႆး ၸိူင်ႉၼႆၶႃႈ တူဝ်ၼိုင်ႈၼႃႇ။ ၼႆႉပဵၼ်တီႈပွင်ႇတူဝ်ၼိုင်ႈ ဢၼ်ၶႃႈဢဝ်မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် တီႈတႆးၵေႃႉယွၼ်းႁႂ်ႈဢတ်းသူင်ႇပၼ်ၼႃႇ။ မိူဝ်ႈလဵဝ်ၼႆႉ ၶႃႈၵေႃႈဢတ်းသူင်ႇပၼ် ၵမ်းၶႃႈတေသူင်ႇပၼ်ၶႃႈၼေႃႈ။ တေႃႈလဵဝ်ၼႆႉ ၶႃႈဢတ်း ႁႂ်ႈလႆႈတီႉသဵင်ဝႆႉ ယဝ်ႉၵေႃႈ ၽုၺ်ႇပၼ်တႆးၵေႃႉၶႃႈထွမ်ႇ။ ၵူၼ်းၸႂ်ႉတူဝ်ၼပ်ႉတူဝ်ၼိုင်ႈၼႆႉ ပဵၼ်ၵူၼ်းဢၼ်မီးတၢင်းမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇ၊ ပဵၼ်ၵူၼ်းဢၼ်မီးတၢင်းၶတ်းၸႂ်ႁဵတ်းၼႃႈၵၢၼ်ယႂ်ႇ၊ ပဵၼ်ၵူၼ်းဢၼ်မၼ်ႈဢူၵ်းမၼ်ႈၸႂ် မၼ်ႈတူဝ်မၼ်ႈၸႂ် ၼႂ်းၼမ်ႉၵတ်ႉၸဝ်ႈၵဝ်ႇတႄႉတႄႉ၊ ပဵၼ်ၵူၼ်းဢၼ်ဝူၼ်ႉဝႆး လၢတ်ႈဝႆး တႅပ်းတတ်းဝႆး၊ ပဵၼ်ၵူၼ်းဢၼ်လၢတ်ႈသင်ၵေႃႈလၢတ်ႈဝႆး ႁဵတ်းဝႆး တတ်းသိၼ်ၸႂ်ဝႆး၊ ဢမ်ႇသူႈတၼ်းထွမ်ႇပိူၼ်ႈ ဢမ်ႇသူႈတၼ်းထွမ်ႇပိူၼ်ႈ။ ၵူၺ်းၵႃႈ ၸဝ်ႈၵဝ်ႇဝူၼ်ႉဝႃႈ ဢၼ်လႂ်ထုၵ်ႇၼႆၵေႃႈ ပဵၼ်ၵူၼ်းဢၼ်တႅပ်းတတ်းၸႂ်ၵေႃႉလဵဝ်သေလႄႈ လၢတ်ႈၸီႉသင်ႇၵႂႃႇလႆႈၵမ်းလဵဝ်၊ ပဵၼ်ၵူၼ်းဢၼ်တၼ်းၶၢဝ်းယၢမ်းၼႆၵေႃႈဝႃႈလႆႈ။ ပေႃးပဵၼ်ပေႃႈလဵင်ႉပိူၼ်ႈ ပေႃးပဵၼ်ႁူဝ်ၼႃႈပိူၼ်ႈ ပေႃးပဵၼ်ၵူၼ်းလူင်ပိူၼ်ႈ ဢၼ်ၼႆႉတႄႉ ၶႅမ်ႉတႄႉတႄႉ၊ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းဢၼ်တႅပ်းတတ်းၸႂ်လႆႈဝႆး လၢတ်ႈၵႂၢမ်းလႆႈဝႆး ဝၢင်းၽႅၼ်လႆႈဝႆး ၵိုင်ႇပဵၼ်တူဝ်ၼပ်ႉ ၽူႈၼမ်း ၽူႈၼမ်းသုင် ၽူႈဢွၼ်ႁူဝ် ၼႆၵေႃႈဝႃႈလႆႈ။ ၵူၺ်းၵႃႈ သင်ပဵၼ်လုၵ်ႈၼွင်ႉပိူၼ်ႈသေ လႆႈၸႂ်ႉတူဝ်ၼပ်ႉ တူဝ်ၼိုင်ႈ ပေႃးၼႆၸိုင် ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း။ ၵူၼ်းတင်းလၢႆ လႆႈပၵ်းတႃတူၺ်းဝႃႈ ၵူၼ်းၵေႃႉၼႆႉ လၢတ်ႈၵေႃႈလၢတ်ႈလႅတ်း ႁဵတ်းၵေႃႈႁဵတ်းလႅတ်း ဝူၼ်ႉၵေႃႈဝူၼ်ႉလႅတ်း ပဵၼ်ၵူၼ်းလႅတ်းသႅဝ်း ပဵၼ်ၸိူင်ႉၼႆၶႃႈ။ လွင်ႈၼႃႈၵၢၼ်တႃငၢၼ်းၵေႃႈ မီးလွင်ႈၶိုၼ်ႈဝႆးၼႃႇ မီးလွင်ႈၶိုၼ်ႈဝႆး မိူၼ်ၼူၽႆးၼႆၶႃႈ။ ၵူၺ်းၵႃႈ တူဝ်ၼပ်ႉတူဝ်ၼိုင်ႈၼႆႉ ပေႃးမီးၼမ်ၼႃႇၵေႃႈ တေပဵၼ်ၵူၼ်း ပေႃးပိူၼ်ႈတူၺ်းတၢင်းၼွၵ်ႈတႄႉ ပဵၼ်ၵူၼ်းၵႅၼ်ႇၶႅင် ၼႂ်းၸႂ်လိုၵ်ႉလိုၵ်ႉ မၢင်ပွၵ်ႈၵေႃႈ ဝူၼ်ႉလွင်ႈဢူၼ်ႈဢွၼ်ႇယူႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ တူဝ်ၼိုင်ႈၼႆႉ ပေႃးၼမ်ၼႃႇ တေႁိူဝ်ႉ ယွၼ်ႉႁဝ်းပဵၼ်ၵူၼ်းဢၼ်ႁဵတ်းၵၢၼ်ၼမ် ပူၼ်ႉတီႈ ၵူၺ်းၵႃႈ ႁဵတ်းၵၢၼ်ၼမ် တၢၼ်ႇႁိုဝ်ၵေႃႈယဝ်ႉ တိုၼ်းပဵၼ်ဢၼ် ၵူၼ်းၵမ်ႉထႅမ်ၼမ် ၵူၼ်းႁူႉၸၵ်းၼမ် ၵူၼ်းၸွႆႈၼမ် ပဵၼ်ၸိူင်ႉၼႆယူႇၼင်ႇၵဝ်ႇ။ ၵူၼ်းၸႂ်ႉတူဝ်ၼိုင်ႈၼႆႉ တိုၼ်းဢမ်ႇမီးၸႂ်ၶႂ်ႈယွမ်းၵၢၼ်ႉပၼ်ၽႂ် ၵၢင်ၸႂ် ၼမ်ႉၸႂ် တူၼ်ၸႂ် တိုၼ်းဢမ်ႇယွမ်းၵၢၼ်ႉၽႂ်ငၢႆႈငၢႆႈ ပဵၼ်ၵူၼ်းဢၼ် ၶႂ်ႈႁဵတ်းႁႂ်ႈမီးလွင်ႈဢွင်ႇပေႉၼိူဝ်ပိူၼ်ႈ ၵူႈတီႈ တိုၼ်းဢမ်ႇၶႂ်ႈပၼ်ၼႃႈၵၢၼ် လႆႈယုပ်ႈယွမ်း ပုၼ်ႈၽွၼ်းလႆႈႁပ်ႉမႃးၸိူင်ႉႁိုဝ် တိုၼ်းၶတ်းၸႂ် ႁႂ်ႈပဵၼ်ထီႉၼိုင်ႈ လႄႈ လႆႈမီးလွင်ႈဢွင်ႇပေႉၼိူဝ်ပိူၼ်ႈ တိုၼ်းဢမ်ႇယွမ်းၵၢၼ်ႉပိူၼ်ႈ တိုၼ်းဢမ်ႇႁူၼ်လင် ပဵၼ်ၵူၼ်းဢၼ်ၶတ်းၸႂ်ႁဵတ်း ထိုင်လႂ်ၵေႃႈထိုင် မိူၼ်ၼင်ႇၵႂၢမ်းဝႃႈ လမ်ၼမ်ႉၵေႃႈတိုၵ်းသၢႆး တူၵ်းငရၢႆးၵေႃႈထိုင်ၵူၼ်ႈမေႃႈ ပဵၼ်ႁိုဝ်ၵေႃႈ တိုၼ်းဢၢၼ်းထိုင်တီႈ ၼႆၼၼ်ႉယဝ်ႉ။ ၵူၼ်းၸႂ်ႉတူဝ်ၼပ်ႉၼိုင်ႈၼႆႉ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းတူဝ်ဝႆး ၸႂ်ဝႆး ပၢႆးဝူၼ်ႉဝႆး တၢင်းႁဵတ်းတၢင်းသၢင်ႈၵေႃႈဝႆး လွင်ႈလၢတ်ႈတၢင်းၸႃၵေႃႈဝႆး ၵူၼ်းၸႂ်ႉတူဝ်ၼိုင်ႈ တူဝ်ဢၼ်ပွင်းလႆႈတူဝ်ၼိုင်ႈၼႆႉ လီလိူဝ်ပိူၼ်ႈတႄႉ ပဵၼ်တူဝ်ၼပ်ႉ 15၊ 159၊ 415၊ 514၊ 415 ပေႃးၸိူဝ်းၼႆႉယူႇၸွမ်းၵၼ် လႆႈဝႃႈၶႅမ်ႉတႄႉတႄႉၶႃႈ။ ၽႂ်လႆႈၸႂ်ႉၵေႃႈ ပဵၼ်လွင်ႈဢၼ်ၵမ်ႉၸွႆႈၸၢတ်ႈပၢၼ်ႁဝ်း မီးပိင်ႇၺႃႇ မီးတၢင်းလၵ်းလႅမ် မီးတၢင်းလႅတ်းသႅဝ်း မီးၵူၼ်းၸွႆႈထႅမ်ၶႃႈ။ တူဝ်ၼပ်ႉ 154၊ 415၊ 514၊ 415၊ 159၊ 915၊ 519၊ 415၊ 514၊ 451၊ 5419 ၸိူဝ်းၼႆႉ ပေႃးၽႂ်လႆႈၸႂ်ႉပေႃးၼႆ လႆႈဝႃႈ ၸွႆႈထႅမ်ၼႃႈၵၢၼ်တႃငၢၼ်း ဝႆးၵေႃႈဝႆး ဢွင်ႇၵေႃႈဢွင်ႇ တၢင်းၶတ်းၸႂ်ၵေႃႈၵျႃႉ တၢင်းႁဵတ်းၵေႃႈၵျႃႉ တၢင်းလၢတ်ႈၵေႃႈၵျႃႉ တၢင်းဝူၼ်ႉၵေႃႈၵျႃႉ ယဝ်ႉၵေႃႈပဵၼ်ၵူၼ်းဢၼ်ၶတ်းၸႂ် တီႈလႂ်ၵေႃႈ ႁႂ်ႈပဵၼ်ထီႉၼိုင်ႈၵူႈတီႈ လႆႈဝႃႈလီတႄႉတႄႉၶႃႈ တူဝ်ၼပ်ႉတူဝ်ၼိုင်ႈၶႃႈၼေႃႈ။ ၵူၺ်းၵႃႈ တူဝ်ၼပ်ႉတူဝ်ၼိုင်ႈ ပေႃးမီးၼိုင်ႈၼမ်ၼႃႇ ၵေႃႈ တေဢမ်ႇပေႃးၶႅမ်ႉ မွၵ်ႈသွင်တူဝ်ၵေႃႈ ပေႃးယဝ်ႉၶႃႈၼႃႇ၊ သွင်တူဝ်တႄႉ တိုၵ်ႉလီယဝ်ႉၶႃႈ။ တူဝ်ၼပ်ႉတူဝ်ၼိုင်ႈၼႆႉ တႆးၵေႃႉမၼ်းပဵၼ် 15 ဢမ်ႇၼၼ်ၵေႃႈ 51 ၶႃႈ။ 15၊ 51 မီးပိင်ႇၺႃႇ မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် မီးၵူၼ်းပၼ်ႁႅင်း။ 14၊ 41 လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း မေႃဝၢင်းၽႅၼ်လီ ပဵၼ်ၵူၼ်းမေႃလၢတ်ႈ မေႃဢုပ်ႇ မီးပိင်ႇၺႃႇ မီးပၵ်းမီးပိူင်။ 15 ၵေႃႈမိူၼ်ၵၼ် မီးပၵ်းမီးပိူင် မီးၸႂ်လီ။ ပေႃးမႃးသႂ်ႇထႅင်ႈတူဝ်ၼိုင်ႈၼႆၵေႃႈ တေၶႅမ်ႉလိူဝ်ၵဝ်ႇ ဢၼ်ၼၼ်ႉ 145။ 154415514 ၸုမ်းၼႆႉသမ်ႉ ၶႅမ်ႉတွၼ်းလိူဝ်ၵဝ်ႇ။ သင်ဝႃႈ တူဝ်ၼပ်ႉတူဝ်ၼိုင်ႈ ၵႂႃႇယူႇၸွမ်းတူဝ်ၵဝ်ႈ ပေႃးၼႆၸိုင် မိူၼ်ၼင်ႇ သၢႆလႅင်းတႃဝၼ်း သွင်ႇလႆႈ ထွင်ႇလႆႈ တၢင်းလုမ်ႈၾႃႉၼၼ်ႉယဝ်ႉ။ 1991၊ 191 ၼိုင်ႈၶႅၼ်းလီ၊ 195၊ 194 ၵေႃႈလီ၊ 919 ၼႆၵေႃႈလီ၊ 191 ၼႆၵေႃႈလီ။ တူဝ်ၼိုင်ႈၼႆႉ တႆးၵေႃႉၶဝ် ဢၼ်လီႁေပိူၼ်ႈ၊ တႆးၵေႃႉဢၼ်ႁူမ်ႈၵၼ်ယဝ်ႉၵေႃႈ လီလိူဝ်ပိူၼ်ႈတႄႉ ပဵၼ်တူဝ်ၼပ်ႉ 15၊ 14၊ 19 ဢၼ်ၼႆႉ ၶႅမ်ႉလိူဝ်ပိူၼ်ႈၶႃႈ။ ပေႃးဝႃႈ 1 တင်း 6 ယူႇၸွမ်းၵၼ် ပေႃးၼႆ 1 တင်း 6၊ 6 တင်း 1 ၼႆႉ ပဵၼ်ၵူၼ်းမီးပၵ်းပိူင်လီ၊ ပဵၼ်ၵူၼ်းမီးၸီးၵၢၼ်းလီ၊ ပဵၼ်ၵူၼ်းမေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း။ ထႅင်ႈၶေႃႈၼိုင်ႈၵေႃႈ 16၊ 61 ၼႆႉ ပဵၼ်ၵူၼ်းၶီႈထီႇ ၼႆၵေႃႈဝႃႈလႆႈ။ ၵွပ်ႈပိူဝ်ႈဝႃႈ 16၊ 61 ႁၵ်ႉငိုၼ်း၊ ပေႃးလႆႈငိုၼ်းမႃး ဢမ်ႇယွမ်းၸၢႆႇ ဢမ်ႇၶႂ်ႈၸၢႆႇ ၵူၺ်းႁူႉၶႂ်ႈၵဵပ်းၵူၺ်း ၸိူင်ႉၼႆၶႃႈ။ တူဝ်ၼပ်ႉ 17၊ 71 ပေႃးၼႆ ပဵၼ်ၵူၼ်းႁဵတ်းၵၢၼ်ယႂ်ႇ ပဵၼ်ၵူၼ်းႁဵတ်းၵၢၼ်ၵျႃႉ လၢတ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ်။ ပေႃးလႆႈလၢတ်ႈယဝ်ႉ တိုၼ်းႁဵတ်းမိူၼ်ၼင်ႇတၢင်းလၢတ်ႈ၊ ထိုင်လႂ်ထိုင်ၵၼ် ထိုင်တီႈလႂ်တီႈၼၼ်ႈ ထိုင်တီႈယွတ်ႈ ႁွတ်ႈတီႈပၢႆ။ 17၊ 71 ၵေႃႈလီ၊ 16၊ 61 ၵေႃႈလီ၊ 15၊ 51 ၵေႃႈလီ၊ 14၊ 41 ၵေႃႈလီ၊ 19၊ 91 ၼႆၵေႃႈလီၶႃႈ။ ပေႃးပဵၼ်တူဝ်ၼိုင်ႈၼႆႉ တႆးၵေႃႉမၼ်း မီးၵႃႈၼႆႉၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် သင်ဝႃႈၶႂ်ႈၸႂ်ႉတူဝ်ၼိုင်ႈ ပေႃးၼႆၸိုင် ႁႂ်ႈၸႂ်ႉမႅၼ်ႈတႆးၵေႃႉမၼ်း တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ မၢၵ်ႈမီးၵေႃႈလီ ၼႃႈတီႈပုၼ်ႈၽွၼ်းၵေႃႈယႂ်ႇ ႁဵတ်းၵၢၼ်သင်ၵေႃႈဢွင်ႇမၢၼ် ၼႂ်းၼႃႈၵၢၼ်ၵူႈလွင်ႈလွင်ႈ ၸွႆႈသူၸဝ်ႈလႆႈ မီးၼင်ႇၼႆၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ တူဝ်ၼပ်ႉတူဝ်ၼိုင်ႈ ပဵၼ်ထၢတ်ႈၾႆးၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႂ်ႇ ၵပ်းသိုပ်ႇၶႃႈႁဝ်းလႆႈတီႈ 088-789-6916၊ 088-789-6916 ၶႃႈ။ ၵပ်းသိုပ်ႇၶႃႈႁဝ်းလႆႈတႃႇသေႇၶႃႈ။ ၶႃႈႁဝ်းတူၺ်းပၼ် ႁႅင်းတူဝ်ၼပ်ႉ မၢႆၸၢၵ်ႈလၢတ်ႈ ဢမ်ႇၼၼ်ၵေႃႈ မၢႆၽူင်း ပေႃႈမႄႈပီႈၼွင်ႉၶဝ် ၶႂ်ႈႁူႉၸိူင်ႉႁိုဝ် တွင်ႈထၢမ်မႃးလႆႈၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ။